မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၶၢဝ်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းပႆႇႁၢႆသဵင်ႈၼႆႉ ဢမ်ႇၸႂ်ႈၸဝ်ႈႁႆႈၸဝ်ႈၼႃး ၵူၼ်းၵႃႉၵူၼ်းၶၢႆၶဝ်ၵူၺ်း မီးလွင်ႈတုမ်ႉတိူဝ်ႉ။ ပီႈၼွင်ႉၵူၼ်းဝၢၼ်ႈ ၸိူဝ်းပၢႆႈၽေးသိုၵ်းသိူဝ် ဢၼ်ယူႇၸွမ်းၶႅမ်ႉပၢႆႈၽေးၸိူဝ်းၼႆႉၵေႃႈ တုမ်ႉတိူဝ်ႉပႃးလၢႆတီႈ။ မိူၼ်ၼင်ႇ ၶႅမ်ႉပၢႆႈၽေးသိုၵ်း ဝၢၼ်ႈၵိဝ်ႇသေႃႉ ဝဵင်းၼမ်ႉတူႈ။ ဢၼ်ၸူဝ်ႈပဵၼ်ယေႃးၵႃႇၼႆႉတႄႉ မႃးၸွႆႈၶဝ်ႈႁႄ မႃးၸွႆႈသပ်းပျႃးသုၵ်ႈမိုဝ်းၼႆႉႁႄ သပ်းပျႃးၵွၼ်ႈ ၼၼ်ႉၼႃႇ ဢၼ်ထွပ်ႉသူပ်းၼႆႉ ၼႆၶႃႈ။ ဢလူဝ်း ပေႃးဢၼ်ၵူၼ်းႁိူၼ်းၼမ်တႄႉ မၼ်းပူၼ်ႉလၢႆဝၼ်းၶႃႈ 3 ဝၼ်းၵေႃႈ မူတ်းပိတ်းၶႃႈ ဢၼ်ၶဝ်ႈထူင်ဢွၼ်ႇၼၼ်ႉတႄႉ။ ပႆႇပဵၼ်တၢင်းပဵၼ်ၼၼ်ႉၵေႃႈ မၼ်းၵေႃႈ ၸုမ်းၼႆႉၵေႃႈ မၼ်းယၢတ်ႈၵႂႃႇတင်းႁိုင်ဢဝ်လႄႈၼေႃႈ။ ပိူၼ်ႈၵေႃႈ ဢမ်ႇပေႃးမႃး မိူၼ်တၢင်းဢဝ်လႄႈၶႃႈ။ လိူဝ်သေထူပ်းတၢင်းယၢပ်ႇၽိုတ်ႇ တေႃႇၵႂႃႇတႃႇပႆတၢင်းယဝ်ႉ ယၢမ်းလဵဝ် ၶဝ်ႈၶၢဝ်းၾူၼ်မႃးယဝ်ႉလႄႈ ၵဵဝ်ႇလူၺ်ႈလွင်ႈယူႇလွင်ႈၵိၼ်ၸိူဝ်းၼႆႉ မီးလွင်ႈယၢပ်ႇၽိုတ်ႇမႃးၵူႈပီ။ ၼႆႉၵေႃႈ ပႆႇမီးၾၢႆႇလႂ် မႃးၸွႆႈထႅမ်ၵႄႈၶႆပၼ်။ ပေႃးဝႃႈၶဝ်ႈၶၢဝ်းၾူၼ်ၼႆႉၵေႃႈ ဢၼ်ယၢပ်ႇၽိုတ်ႇလိူဝ်သေပိူၼ်ႈၵေႃႈ မၼ်းပဵၼ်ဢွင်ႈယူႇဢွင်ႈသဝ်းၶႃႈၼေႃႈ။ ဢွင်ႈယူႇဢွင်ႈသဝ်းၼႆႉ ၾူၼ်မႃးၼႆႉ တၢင်းၼိူဝ်ၵေႃႈႁႅင်းၼႆႉ လင်ႁိူၼ်းၼႆႉၵေႃႈ ၵွပ်ႈပိူဝ်ႈၶဝ်ဝႃႈပဵၼ်ယႃႇယီႇၼႃႇၼေႃႈ ႁဵတ်းဝႆႉပၼ်ႁႄ မၼ်းၵေႃႈႁိုင်မႃးလႄႈၼေႃႈ မႃးယူႇၵၼ်ၼႆႉၵေႃႈ ၸဵမ်မိူဝ်ႈၵမ်းၼႆႉၼႃႇ ပေႃးမီး 2 ပီပၢႆ 3 ပီၶႃႈၼႆႉဢေႃႈလႄႈၼေႃႈ။ မၢင်ဢၼ်တၢင်းၼိူဝ်ၵေႃႈ ဢၼ်မၢင်ၸိူဝ်းၵေႃႈ လဵၵ်းမၼ်းႁူဝ်ႈၸိူင်ႉၼႆႁႃႉ ပေႃးလူမ်းမႃးၵေႃႈ ဢၼ်မၢင်ႁိူၼ်းၵေႃႈ မၼ်းပိတ်းၵႂႃႇမၼ်းၼၼ်ႉၶႃႈၼေႃႈ။ ပေႃးတၢင်းတႂ်ႈႁႃႉ မိူၼ်ၸိူင်ႉဝႃႈ တၢင်းၼႂ်းတႄႉ မၼ်းမီးႁွင်ႈၼႆၼေႃႈ တၢင်းႁူဝ်ႁိူၼ်းၼႆႉ မၼ်းမီးႁွင်ႈမၼ်းၼၼ်ႉၼႆ ပေႃးၾူၼ်ႁႅင်းႁႅင်းၼႆ ၼမ်ႉႁႃႉ လၼ်ႇၶဝ်ႈတႂ်ႈမႃးၸိူင်ႉၼၼ်ဢေႃႈ။ ပေႃးႁဝ်းမိူဝ်းယူႇတၢင်းၼၼ်ႉ ႁဝ်းတေၶိုၼ်းမႃးၵေႃႈ မၼ်းဢမ်ႇၸၢင်ႈမႃးၶႃႈ မၼ်းမႃးယၢပ်ႇၸိူင်ႉၼၼ် ၸင်ႇဝႃႈ တုၵ်ႉၶၶၢၼ်ၸႂ်ၼႆႉ ယူႇၼႂ်းမိူင်းႁဝ်းၵေႃႈ တုၵ်ႉၶမဵဝ်း မႃးယူႇတၢင်းၼႆႉၵေႃႈ မၼ်းတုၵ်ႉၶမဵဝ်း ၵွပ်ႈသင်လႄႈ ႁဝ်းၶႃႈမႃးယူႇတၢင်းၼႆႉ ၵွပ်ႈႁိူၼ်း ၵွပ်ႈယေး ၵွပ်ႈတီႈယူႇတၼ်းသဝ်းၼႆႉၵေႃႈ မၼ်းတုၵ်ႉၶၶၢၼ်ၸႂ်ၶႃႈ။ ပေႃးၾႃႉတူၵ်းၾူၼ်ႁူဝ်မႃး ႁဝ်းၶႃႈၼႆႉ ပေႃးလႆႈဢဝ်မူၵ်းၵႂႃႇလူင်းႁူဝ် သုတ်းႁူဝ်သင်ႁႂ်ႈ ပုၵ်ႉပုၵ်ႉႁူဝ်ႁူဝ် ႁဵတ်းၸိူင်ႉၼၼ်ႁႂ်ႈၼွၼ်းၶႃႈ။ လွင်ႈတၢင်းၸိူင်ႉၼၼ်ၼႆႉ မၼ်းၵိၼ်းဝႃႈၵိၼ်းၶႃႈဢႃႈ။ ၵေႃႈမၼ်းၵိၼ်းသေတႃႉၼႆၵေႃႈ သမ်ႉၵိၼ်းဢၼ်တၢင်းႁဝ်းၼၼ်ႉ သမ်ႉပဵၼ် မၼ်းပဵၼ်မဵဝ်း ၵိၼ်းဢဝ်ဢသၢၵ်ႈ ဢၼ်ၵိၼ်းတၢင်းၼႆႉ သမ်ႉၵိၼ်းယူႇယၢပ်ႇၸိူင်ႉၼၼ်ၼႆၶႃႈ။ ၵူၼ်းဝၢၼ်ႈဢၼ်လႆႈပၢႆႈမႃးယူႇတီႈၶႅမ်ႉၵူၼ်းပၢႆႈၽေးၵိဝ်ႇသေႃႉၼႆႉ ဢွၼ်ပၢႆႈမႃးမိူဝ်ႈပီ 2016 2017။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းမႃးယူႇၵၼ်ၼႆ မၼ်းၵေႃႈပဵၼ်ယႃႇယီႇၵူၺ်းၼႆၼေႃႈ။ မိူၼ်မိူဝ်ႈလဵဝ်ၶဝ်သမ်ႉမႃးၶဝ်တီႈ မိူၼ်ၸိူင်ႉဝႃႈ ပဵၼ်လႆႈၼႆႉ ၶျႃႉထႃႇယီႇႁမ်ႉ ၶဝ်ႁမ်ႉ တိုၵ်ႉၸၼ်ၶၢဝ်းယၢမ်းမၼ်းဝႆႉလႄႈၶႃႈၼေႃႈ။ ႁိူၼ်းၵေႃႈသင်ၵေႃႈ ၶဝ်ဢမ်ႇပႆႇႁဵတ်းပၼ်ႁႄ မိူၼ်ၸိူင်ႉဝႃႈ ႁိူၼ်းၼႆႉႁမ်ႉ တေမႄးတႄႉတႄႉၵေႃႈ ႁမ်ႉသမ်ႉဝႃႈ ဢမ်ႇလူဝ်ႇမႄးယဝ်ႉၼႆ ပေႃးဝႃႈ ပဵၼ်လႆႈၼႆႉ ၶျႃႉထႃႇယီႇ တၢင်ႇလူၵ်ႉတေႃႇမႃးသူလႄႈ မၼ်းပဵၼ်ၸိူင်ႉၼၼ်ႁႄ ႁိူၼ်းၼႆႉႁမ်ႉ ပိူၼ်ႈၵေႃႈ ၶၢဝ်းၾူၼ်ႁႄ မၼ်းလႆႈယူႇယၢပ်ႇၶၢၼ်ၸႂ်မၼ်းၼႃႇၼေႃႈ။ ၶႂ်ႈႁႂ်ႈၶဝ် ပေႃးဝႃႈၶဝ်တေႁဵတ်းပဵၼ်လႆႈၼႆႉ ၶျႃႉထႃႇယီႇတႄႉတႄႉၼႆၵေႃႈ ၶႂ်ႈႁႂ်ႈၶဝ်ၸူးႁဵတ်းပၼ်မၼ်းၼၼ်ႉၵေႃႈၼေႃႈ။ တၢင်းပဵၼ်ၼႆႉ ၶႂ်ႈႁႂ်ႈၶႅၼ်းဝႆးဝႆးၶႃႈဢႃႈ။ ပေႃးတၢင်းပဵၼ်ၶႅၼ်းဝႆးဝႆးၵေႃႈ မၼ်းမီးဢၼ်ၼႆၵေႃႈ ပီႈၼွင်ႉ ၼွင်မိူင်းၶဝ် မူႇၸုမ်းၸိူဝ်းၼႆႉ ပိူၼ်ႈၵေႃႈတေမႃးတူၺ်းထိုင်ႁဝ်းၶႃႈ။ ပိူၼ်ႈမႃးတေတူၺ်းထိုင်ႁဝ်း ပိူၼ်ႈတေဝႃႈ ႁဝ်းပဵၼ်ၸိူင်ႉၼႆၸိူင်ႉၼႆၼႆၵေႃႈ ႁဝ်းၶႃႈလၢတ်ႈၼႆၵေႃႈ ပိူၼ်ႈတေၵေႃႈတေႁူႉ ပိူၼ်ႈၵေႃႈတေဢီးလူႁဝ်းၶႃႈဢေႃႈၼႆ ႁဝ်းၶႃႈဝူၼ်ႉဝႃႈၸိူင်ႉၼႆယူႇ။ ၵေႃႈတၢင်းပဵၼ်ၼႆႉ မႃးၵေႃႈလႆႈ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ်။ ၵူၼ်းဝၢၼ်ႈဢၼ်လႆႈပၢႆႈမႃးယူႇတီႈၶႅမ်ႉၵူၼ်းပၢႆႈၽေးၵိဝ်ႇသေႃႉၼႆႉ တေပဵၼ်ဝၢၼ်ႈဢၼ်ယူႇၼႂ်းၸႄႈဝဵင်းမၢၼ်ႈၸၢမ်လႄႈၼမ်ႉတူႈၸိူဝ်းၼႆႉ မိူၼ်ၼင်ႇ ဝၢၼ်ႈမႂ်ႇ ဝၢၼ်ႈၼႃး မိူင်းယုၵ်ႉ ၸႄႈပဵင်း မၢၼ်ႈၽႃႉ ပဵင်းထွၼ်ႇ ၼွင်ၸၢင်ႉ ၼႃးလိူဝ်ႇၸိူဝ်းၼႆႉ။ ႁူဝ်ၵူၼ်းမီး 200 ပၢႆ ၵမ်ႈၼမ်ပဵၼ်မႄႈၸဝ်ႈႁိူၼ်းလႄႈ လုၵ်ႈဢွၼ်ႇယိင်းဢွၼ်ႇ မီး 70 ၵေႃႉပၢႆၼႆၶႃႈ။ ပေႃးဝူၼ်ႉဝႃႈ ဢၼ်လွင်ႈႁဵတ်း လွင်ႈႁႂ်ႈၼႃႈတႃၵၢၼ်ၸိူဝ်းၼႆႉၼေႃႈ လွင်ႈၵိၼ်လွင်ႈယမ်ႉတႄႉ ၸူးၵၢင်ၸႂ်တႄႉ ၶႂ်ႈမိူဝ်းတႄႉ ၶႂ်ႈမိူဝ်းႁဵတ်းၵိၼ်ယူႇတၢင်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈဢမ်ႇပႆႇႁတ်းမိူဝ်းၶႃႈ မၼ်းပႆႇမီးလွင်ႈၼုမ်ႇ ဢၼ်ႁဝ်းၶႃႈမိူဝ်းၼႆႉၵေႃႈ သမ်ႉပဵၼ် မၼ်း ၼႆႉမၼ်းပဵၼ်တၢင်းၶၢတ်ႇဝႆႉၶႃႈၼႃႇၼေႃႈ။ ႁဝ်းၶႃႈတိုၵ်ႉတႄႉၵႂႃႇၵႂႃႇမႃးမႃးၵေႃႈ ႁဝ်းၶႃႈတိုၵ်ႉလႆႈၵူဝ် ပေႃးမၼ်းပေႃႇပွၵ်ႈပဵၼ်မႃးၼႆၵေႃႈ မၼ်းမီးႁူမ်ႇလူမ်ႈ ႁဝ်းၶႃႈဢမ်ႇၸၢင်ႈ ၸႂ်ယႂ်ႇၸိူင်ႉႁိုဝ်။